လွင်ႈလႅင်း သမ်ႉယင်းသိုၵ်းပိုၼ်း ႁူႉတိူၼ်းပိူၼ်ႈႁဝ်း ၶဝ်ႈပွႆႇပျေႃႇမႃးၵူႈပီမိူင်း။ ပေႃးထိုင်လိူၼ်သီႇ ပီၶူပ်ႇၶွပ်ႈပၼ်ႁွပ်ႈ ယၢၵ်ႈၶဝ်ႈမႃးမုပ်ႉတူဝ် ၵူမ်ႈၵွမ်ႈၵိူင်း။ ၼႂ်းၸိုင်ႈမိူင်းထုင်ႉတႆး လၵ်းပွတ်းႁွင်ႇ မီးဢိူမ်ႈႁဵင် ပေႃးဢုင်ႇပွင်ႁဵတ်းသၢင်ႈ ပွႆးၶႃႈၶမ်ႈ ၵူႈၶၢဝ်းပီ ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆႉၵေႃႈ ၸဵမ်မိူဝ်ႈပိုၼ်းမိုၼ်းသိုၼ်းၵဝ်ႇ ငဝ်ႈတႄႇသႃႉ ၶုၼ်ႁေႃၶမ်း သီႇရိထမ်ႇမႃႇ သေႃးၵမၢင်ႇ လႄႈ ၼၢင်းမႁႃႇတေႇဝီႇ ယွၼ်းထၢပ်ႈယၢၼ်ပႃႇရမီႇ ႁဵတ်းသၢင်ႈတၢင်းလီ ႁဵတ်းသၢင်ႈတၢင်းလီ။ ဝၢင်းၼၼ်ႉ ၶဝ်ၸဝ်ႈယွၼ်းၶဝ်ႈဢဝ်ထၢတ်ႈ မိူဝ်းလၵ်းသေၵပ်း ၸူးရႁၢၼ်းတႃႇသေလႄႈ ပၢင်းမႃး၊ ၸူးရႁၢၼ်းတႃႇသေလႄႈ ပၢင်းမႃး။ ၵွပ်ႈပိူဝ်ႈၸႂ်ၸေႇတၼႃႇ သတ်ႉထႃႇၸဝ်ႈယႂ်ႇၵႂၢင်ႈၼႃႇလႄႈ ယွၼ်းထၢပ်ႈႁႅင်းသႃႇသၼႃႇ မုၼ်မျၢတ်ႈၽြႃး။ ၵိုၵ်းငႃးႁူမ်ႈပႃး ရႁၢၼ်းၽိၵ်ႉၶုၼီႇ လီလူင်လၵ်းႁၵ်ႉၼႂ်းသႃႇသၼႃႇ ဢွၼ်ၸဝ်ႈတင်းသဵင်ႈ မိူဝ်းၵႂႃႇပၢင်း ထတ်းသွင်ႇပၼ် ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆယဝ်ႉ ထၢတ်ႈတေႃႇမွၼ်းဢေႃႈ ၵေႃးတမၸၢင်ႉၸႅတ်ႈ ဢသႃႇတသၢတ်ႈ သိမ်းဝႆႉႁိမ်းယႃႈသၵျူဝ်ႇ မႃးမိူဝ်ႈယၢမ်းၼၼ်ႉ။ ရႁၼ်းတႃႇမႁႃႇမၵ်ႉၵလိၵ ပုတ်ႉထတိသမထေး ၸွင်ႇၶိုၼ်းလၢတ်ႈလႅင်းပၼ် ဢၼ်ၸဝ်ႈၶုၼ်ၸဝ်ႈၶမ်းၵေႃႈ ၸူမ်းသူးတွင်း ယုၵ်ႉလွင်ႈမႅင်ႇပၼ် ၵူႈမိူင်းမိူင်း။ ၸဝ်ႈၸွင်ႇၽႄၵႂႃႇႁႃတႄႇၸေႇတီႇ ၵူႈၼႄႇၵူႈမိူင်း တီႈၼႂ်းလူၵ်ႈပေႃး ၸွတ်ႇလၢႆလပ်းထႄးတိူင်း။ ပိူင်ႁိူဝ်ႈလႅင်းႁႂ်ႈႁႅင်း သႃႇသၼႃႇ ပေႃးလႆႈမီး 84,000 တႄႉတႄႉ ၸွတ်ႇၼႂ်းလုၵ်ႈမိူင်းလူင် ၼႂ်းလုၵ်ႈမိူင်းလူင် ၼႆယဝ်ႉ ၼႆယဝ်ႉၼေႃႈ။ ၵမ်းၼၼ်ႉ ၸဝ်ႈၵေႃႈႁႃတႄႇၸေႇတီႇ ၼႂ်းၼႄႇၸိုင်ႈတႆး လပ်းပွတ်းႁွင်ႇမိူင်း ပွင်ပွင်ၶွင်ပိူၼ်ႈပွင်ၼွင်။ ၶုၼ်သီႇရိထမ်ႇမႃႇ သေႃးၵမၢင်ႇၵေႃႈ ပၢင်ထၢတ်ႈတွၼ်ႈ ၸွမ်းၵျိူၵ်ႈၸွမ်းသူင်ႇ ႁိမ်းၼမ်ႉၽွင်း တူႈၶွင်ႇၼွင် လေႃးလႆလူင်း ႁိမ်းၼမ်ႉၽွင်း တူႈၶွင်ႇၼွင် လေႃးလႆလူင်း။ ၸဝ်ႈၸွင်ႇႁၼ်သႂ်ႇၼႂ်းပၢင်ႁွႆး ဢၢင်ႇမူႇထုၺ်ႇ မိူဝ်ႈၵွၼ်ႇၼၼ်ႉၼႃႇၼေႃႈ။ ၸႂ်ၸဝ်ႈမၢင်ၵေႃႈ ပေႃးပၢင်သႂ် ၸိုၼ်ႈယွင်ႈယွင်ႈ။ မၢင်ၸဝ်ႈၶိုၼ်ႈၶဝ်ႈလူင်းဝူၼ်ႉတူၺ်း ၸွႆႈၺႃး မိူဝ်ႈပၢၼ်ၽြႃးဢလွင်းၸဝ်ႈ တိုၵ်ႉၼုမ်ႇၼႃႇ ၽွင်းလႆႈပဵၼ်သုရၶႃႇၺႃး ၸၢတ်ႈ 13 ပဵၼ်ပေႃႈမူႇဝတ်ႉၵူင်း လႆႈလူင်းတူၺ်း ႁိမ်းတူၼ်ၶမ်းမႆႉလမ်ၸၢမ် ၼႆဢေႃႈ ၼႆဢေႃႈၼေႃႈ။ ၵမ်းၼၼ်ႉ ၸဝ်ႈၵေႃႈလူင်းၵႂႃႇဢဝ် ထႃႇပၼႃႇထၢတ်ႈတေႃႇၵုမ်း ၵေႃႇၸေႇတီႇတဵင်ႈၶီႇဝႆႉ ဢၢင်ႇၼမ်ႉတၢင်းလိုၵ်ႉ ၼိဝ်ႉ 7 ၸူဝ်ႈၵၢၼ်ႁၢမ်ႇ။ တူၺ်းလူႁိုင်ၼႅၼ်ႈၵမ်ႇၽႃႇ သႃႇသၼႃႇ 235 လၢမ်းတၢမ်ႇ မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇဢုထေႃး မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇဢုထေႃး။ ၼႆယဝ်ႉ ဢမူၺ်ႇၶူဝ်ၵဝ်ႇပၢၼ်ၵွၼ်ႇ ပၢၼ်မွၼ်ႇလႆႈႁဵတ်းဝႆႉ ယၢမ်းၼႆႉႁဝ်းလုၵ်ႈတႆး လႆႈသဝ်းၶူဝ်ဢိင်ပိုင်ႈဢႃးၵူဝ်း။ ဢေႃႈ ဢၵျွင်းဝႃႈ ၵျၢမ်း 80000 သဵင် ၽြႃးၵေႃႈ ပႃးမေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် ပႃးမေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် လူႉၼႆႉ လူႉၼႆႉၼေႃႈ။ မုၵ်ႉထေႃး မုၵ်ႉထေႃး ၵွင်းမူး ယွၼ်းသူးထူၼ်ႈပဵင်းၸႂ်။ မုၵ်ႉထေႃး မုၵ်ႉထေႃး ၵွင်းမူး ယွၼ်းသူးထူၼ်ႈပဵင်းၸႂ် မၼ်းထိုၵ်ႈႁဝ်းလုၵ်ႈတႆး လႆႈၵူဝ်ၵႂၢႆႇမႃးၵူႈပီမိူင်း။ ၶၢဝ်းၶိင်ႇလိူၼ် 4 ပီ ၶူပ်ႇထူၼ်ႈၵူၼ်းၵူႈၸိူဝ်ႉ ၶဝ်ႈမိူဝ်းမူပ်ႉတူဝ်ဝႆႈၵႂၢမ်းၵိူင်း။ မိူင်းၸိုင်ႈတႆး ထုင်ႉပွတ်းႁွင်ႇ ပဵၼ်တီႈၵူၼ်းၵၢမ်ႇၵိုၼ်းၶွင်ႇ ၵူၼ်းၵၢမ်ႇၵိုၼ်းၶွင်ႇၶႃႈၼေႃႈ။ သုင်ဢေႃႈ။ ထွမ်ႇၵႂၢမ်းမိူင်းၸႂ်လူႉ၊ ထွမ်ႇၵႂၢမ်းၸူႉၸႂ်လီ၊ ထွမ်ႇၶၼ်ၶူဝ်းၸႂ်သဝ်း၊ ထွမ်ႇၶၼ်ၶၢဝ်ႇၸႂ်သႅဝ်း၊ ထွမ်ႇလိၵ်ႈထမ်းၸႂ်ဢူၼ်ႈ၊ ထွမ်ႇၵႂၢမ်းႁူၼ်ၸႂ်ဝိုၼ်ႈ၊ ထွမ်ႇပိူၼ်ႈလၢတ်ႈႁၢင်ႈငၢႆႈ ဢၢႆႁႃတၢပ်ႈဢမ်ႇမေႃ၊ ထွမ်ႇပိူၼ်ႈဝႃႈလိုင်ႇၼႃႇ ၵႂႃႇႁႃသမ်ႉဢမ်ႇႁၼ်၊ ထွမ်ႇပိူၼ်ႈဝႃႈ ၸမ်ၼႃႇ ၵႂႃႇၵႂႃႇႁိုဝ် ပေႃးယမ် ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ ထွမ်ႇပိူၼ်ႈဝႃႈ ၶႅမ်ႉၼႃႇ ၵႂႃႇတူၺ်းလၢႆၶုၵ်းလုၵ်း ထွမ်ႇၶၢဝ်ႇလႅပ်ႈၸႂ်တူဝ် ၸူဝ်ႈၵၼ်မၢင် ၸင်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ယွၼ်းၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈဢုပ်ႇ လႆႈလၢတ်ႈ လႆႈသိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ ႁဝ်းၶႃႈၸွႆႈၵၼ် ထွမ်ႇယိၼ်းသိုပ်ႇသၢၼ် တိုဝ်းၵမ် လွင်ႈၵႂၢမ်း လွင်ႈၶူင်း ၵႂၢမ်းလူင် ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၶႃႈ။ တႄႇငဝ်ႈ တေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၼေႃႈ။ ပေႃးပဵၼ်ဝၼ်းသိၼ်ဝၼ်းၽြႃး ဢမ်ႇဝႃႈသိုဝ်ႈႁူပ်ႉထူပ်းၺႃး ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႈ ဢင်ႇၵႃႇ ပုတ်ႉတေႃႇႁူႉ ၵျႃႇတေႇသွၵ်ႈ ၵျႃႇၸၼေႇၵေႃႈယဝ်ႉ ႁဝ်းၶႃႈၵေႃႈတေလႆႈဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁၢပ်ႇၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်လႄႈ ထွမ်ႇလိၵ်ႈထွမ်ႇတြႃး ထွမ်ႇၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၸွမ်းၵၼ် ပေႃးပဵၼ်ဝၼ်းသိၼ်ဝၼ်းၽြႃး ဢမ်ႇဝႃႈလိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်းၵေႃႈယဝ်ႉ ပေႃးၺႃးဝၼ်းၸၼေႇၼင်ႇၼႆၵေႃႈ ထွမ်ႇၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း။ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ လေႃႇမုၼ်တူၼ်ၸႂ် ဢဝ်ၸၢတ်ႈသႅင်တႆးႁဝ်းၶႃႈ ဢဝ်ၸၢတ်ႈမႃးပျႃးၼႄပၼ်ၵၼ်။ ပေႃးတၼင်းလႃႇ တေႃႇထိုင်ဝၼ်းသွၵ်ႉၵျႃႇ ဝၼ်းၸၼ် တေႃႇထိုင်ဝၼ်းသုၵ်းၵေႃႈ တေလႆႈထွမ်ႇၵႂၢမ်းတႆးပၢၼ်မႂ်ႇ တီႈႁွင်ႉဝႆႉၵဝ်ႇၵဝ်ႇ ၽူႈတႅမ်ႈၽူႈႁွင်ႉ တီႈပဵၼ်ဢမတ ၶွင်ၶိူဝ်းတႆးႁဝ်း တီႈပဵၼ်ၶႅၼ်ႇလူင်ႉလႅၼ်ႇ လွင်ႈတႅမ်ႈလွင်ႈႁွင်ႉ လေႃႇမုၼ်တူၼ်ၸႂ်ပၼ်ၸိူဝ်ႉၶိူဝ်းတႆးႁဝ်း ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ တေလႆႈထွမ်ႇယိၼ်းၸွမ်းၵၼ် တႄႇဝၼ်းတၼင်းလႃႇ တေႃႇထိုင်ဝၼ်းသွၵ်ႉၵျႃႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၼေႃႈ။ မိူဝ်ႈၼႆႉၵေႃႈ ထွမ်ႇၵႂၢမ်းတႆးပၢၼ်ၵဝ်ႇၸွမ်းၵၼ် မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တီႈငဝ်းၶဝ်ႈဝၼ်းမိူဝ်ႈၼႆႉၵေႃႈ ယွၼ်းဢဝ်ၼမ်ႉၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ မႄႈမေႃမူးလေးၼေႃႈ တေမႃးလေႃႇမုၼ်တူၼ်ၸႂ်ပၼ် ႁွင်ႉပၼ်ၵႂၢမ်း တလေႃးမၢၵ်ႇပၢဝ်ႉ ပီႈၼွင်ႉႁဝ်းၶႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶိုၼ်ႈယႂ်ႇမႂ်ႇသုင်မိူင်းထႆး တႆးႁဝ်းလႆႈမႃးသၢင်ႈသဝ်းၵိၼ် မိူင်းၼႆႉ ၶဝ်ပဵၼ်မိူင်းမူၼ်ႈမိူင်းပျေႃႇ ႁေႃၼေႃႈၸဝ်ႈၸၢမ် ၸွင်ႇလမ်ႇလွင်ႈတွၼ်းၼႃႇ ၽႂ်ၵေႃႈၵမ်ပၼ်တိုဝ်းသိၼ် ပဵၼ်ထႅင်ႈမိူင်းထွတ်ႈမိူင်းမျၢတ်ႈ မိူင်းၵတ်းလွႆလၢၼ်ယၢၼ်ၽေး။ ပေႃးဢၼ်မေႃၵိၼ်မေႃယူႇ မေႃလူႇလႄႈမေႃထၢပ်ႇ တင်းလၢႆၶျၢမ်းသႃႇဢဵၼ်ဢေး ၽေးၵတ်းၵၢင် ၵူႈၶုၼ်ၵူႈၼၢင်း လႆႈယူႇသႃႇယႃႇပေ မိူၵ်ႈလိူင်ႇၵေႃႈမၼ်းလီၼေႃႈ။ ၵွပ်ႈဢၼ်ၸႂ်ဢိင်ဢႃးၵေႃး ၶုၼ်လူင်ႁေႃၶမ်း လႆႈမုင်ႈငမ်းၸွင်ႈထီႇဝီႇ ပၢႆထႅင်ႈတၢင်း ထၢၼ်ႈၽူႈဝႃႈၶဝ် ၸဝ်ႈထၢမ်ႁပ်ႉၵၢၼ်မိူင်း။ ၸဵမ်တီႈတႃႁၢၼ်တမ်းၼူၼ်ႇ ပႂ်ႉတူတ်ႇႁဵတ်းၶျၢင်း ပႂ်ႉတၢင်းပႂ်ႉၶျၢင်း ၵျၢမ်ႇဢဝ်ၽူႈၵူၼ်းမိူဝ်ႈၵူၼ်းလိူင် မိူင်းၸိုင်ႈထႆး လႆႈမီးဝႆႉတႃႇဝုၼ်ႇ ဢဝ်ပုၼ်ႈၽွၼ်းၵူႈမၼ်းၽႂ်ၼေႃႈ။ မီးၸဵမ်ႁူင်းမေႃႁွင်ႈဝၢၼ်ႈ ႁိုင်ၼၢၼ်းတႄႉ ၶဝ်ၸဝ်ႈမူတ်းသႂ် ပဵၼ်တဵၼ်းပိုင်ႈပႃး ပီႈၼွင်ႉဢမျၢၼ်ႇၶဝ်ၸဝ်ႈတင်းမူတ်း။ ၵွပ်ႈဢၼ်မီးသေပိင်ႇၺႃႇ သီႇၵျၢင်ႇတၢတ်ႈ ဢမ်ႇၽတ်းသေပွၵ်ႈ တၢင်းၽယႃးယူၼ်း တူၺ်းၶႃႈလူးၼေႃႈ မိူင်းၸိုင်ႈထႆးၼႆႉ မၼ်းၵႅၼ်ႇသႃႇယႃႇလီမူၼ်ႈသိူဝ်းၸႂ်ၼေႃႈ။ တူၺ်းၵႂႃႇၵူႈသီႇၼႃႈၽၢႆႇပႃးတၢင်းလႂ် ၼႆၵေႃႈမၼ်းပဵၼ်လီမူၼ်ႈလူၼ်ႉသၢင်ႇၸႂ်ၸွမ်း။ ၺႃးၵႂႃႇထႅင်ႈဢိတ်းၼိုင်ႈ မီးဝႆႉတူၼ်တွင်ႇလွႆမႄႈဢူးၶေႃး ပဵၼ်တီႈဢၼ်ပိူၼ်ႈၵႂႃႇလႄႇၵူၼ်း သၢင်ႈယူႇၸေႇသဝ်းမူၼ်ႈဝၼ်းပီၼႃႇ။ မီးၸဵမ်လွႆလူင်ဝေႃးတွင်း ၽွင်းယၢမ်းမွၵ်ႇမၼ်းၵီႈသိူင်ႇလီ ပဵၼ်တီႈၵူၼ်းၸိူဝ်ႉၵူႈၶိူဝ်းလႄႈလွမ်တူၺ်း။ ပေႉၵႅၼ်ႇသႃႇယႃႇ တၢင်းၵႂႃႇၶိုၼ်ႈလွႆၶိုၼ်ႈၵွင်း မိူဝ်ႈၽွင်းပိူၼ်ႈၵႂႃႇလႄႇ ၸႂ်ထၢၼ်ႈပေႃးၵီႈသူၺ်ႇသူၺ်ႇ တူၺ်းမုင်ႈဢမ်ႇဢိမ်ႇ ၽႂ်ၵေႃႈၼေႃႈ ထၢၼ်ႈပေႃးလၢတ်ႈဢွၵ်ႇပၢၵ်ႇမႃးလႄႈ မႃးလႄႈ ႁဝ်းၵႂႃႇတူၺ်းႁူၺ်ႈတူၺ်းလွႆၼေႃႈ။ ၵႂၢမ်းဢွၼ်ႇၶႃႈၼၢင်း မႄႈမေႃမူႇလႄႇ တေႃႇယင်းပႆပိူင်ပႃးသုတ်းၵွႆ တူၺ်းထႅင်ႈတၢင်းပႃႇတူၵ်း ဝႃႈၼႆၵေႃႈ မီးဝႆႉလွႆထၢတ်ႈၵွင်ဢမူႉ။ ပဵၼ်ၼႃႈတီႈထွတ်ႈၼႃႈတီႈ တူၺ်းထႅင်ႈတၢင်းပႃႇ ပဵၼ်တီႈထွတ်ႈတီႈမျၢတ်ႈမၢၼ်ႇယႃႇ ၵူၼ်းၵႂႃႇၵႆႉလူႇဝႆႈယွၼ်းၵၢဝ်ႇသႃႇထု တူၺ်းၶႃႈလူးၼေႃႈ ယိင်းလႄႈၸၢႆး ထဝ်ႈၶိင်းထဝ်ႈၼၢႆး ဝႆႈယူႇသေ ၵမ်ႇမထၢၼ်းပၼ်တိုဝ်းသိၼ် ၸႂ်ပိုင်ႈတၢင်းၽြႃးတြႃးမျၢတ်ႈသင်ႇၶႃႇ ၽုင်းတၶူဝ်းဝိၼ်းၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ သင်ဝႃႈ ၽိတ်းၽိတ်းပိူင်ႈပိူင်ႈၵႂႃႇၼႆၵေႃႈ ၶႅၼ်းၼေႃႈ ပူၼ်ႉဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႈပၼ် မုၵ်ႉၸုမ်းႁဝ်းၶႃႈ ယႂ်ႇယႂ်ႇၼမ်ၼမ်သေၵမ်းတီႈၶႃႈဢေႃႈ။ မႂ်ႇသုင်ၵူႈၸဝ်ႈၵူႈပႃး ၵူႈၸၢဝ်းၶိူဝ်းသေၵမ်းတီႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈပိၼ်ႇလၢႆး ပွင်ႇၸႅင်ႈလႅင်းပၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ တီႈမၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ပေႃႈယူႇၼႂ်း လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး တိုၵ်ႉဢုပ်ႇယူႇၼႆၵေႃႈ ဢုပ်ႇလႆႈဢိတ်းဢိတ်းဢွၼ်ႇဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးမီးလွင်ႈလမ်ႇလွင်ႈဢယေးယႂ်ႇ လူဝ်ႇဢုပ်ႇလူဝ်ႇတိူင်ႇပၢင်ႇ 5 မိၼိတ်ႉ 10 မိၼိတ်ႉၼႆၵေႃႈ ၶႅၼ်းတေႃႈႁႂ်ႈပဵၼ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ မွင်ၵေႃႉလူဝ်ႇတိူင်ႇပၢင်ႇ လုၵ်ႈဢွၼ်ႇၶႂ်ႈလႆႈဢၼ်ၼႆႉၶႃႈၼေႃႈ။ တေဢဵၼ်ဢၼ်တီႈတေတႄႇၼႃႈႁိူၼ်းတႃယေး ဝႃႈတေပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇ ၵွပ်ႈပိူဝ်ႈလူဝ်ႇၼပ်ႉလူဝ်ႇတွၵ်ႇၼေႃႈ လွင်ႈဢႃႇယုဢသၢၵ်ႈလႄႈ လုၵ်ႈဝၼ်းၵိူတ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးယူႇၼႂ်းလိၵ်ႈမၢႆလၢႆးၵၢၼ်ယူႇၵေႃႈ ဢုပ်ႇလႆႈဢိတ်းဢိတ်းဢွၼ်ႇဢွၼ်ႇၵၼ်တေႃႇတေႃႇၶႃႈ။ မွင်ပွၵ်ႈဢုပ်ႇၵၼ်ပႆႇတၼ်းယဝ်ႉ ၼႅတ်ႈၶျႃးသၢႆၵႂႃႇပႅတ်ႈၸၢတ်ႈၸိူဝ်းၼႆႉၼေႃႈ။ ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇ ယႃႇပေလႆႈပဵၼ် လွင်ႈၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ သေၵမ်းၶႃႈ။ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႉ သေၵမ်းၶႃႈၼေႃႈ။ လႆႈထွမ်ႇယိၼ်းၸွမ်းၵၼ်ၵႂႃႇၵေႃႈ ၼမ်ႉႁႆႈၼမ်ႉတိုင်ႈ သဵင်ၼမ်ႉၵႂၢမ်း တရေႃးမၢၵ်ႇပၢဝ်ႉ ၼမ်ႉၵႂၢမ်းၶွင် မႄႈမေႃမူးလေး တၢင်းမႄႈႁွင်ႈသွၼ်ၶႃႈ ယုၵ်ႉယွင်ႈတၢင်းပဵၼ်ယူႇၶွင် ပီႈၼွင်ႉတႆးႁဝ်းၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ဢေႃႈ တၢင်း FM ၵူႈတီႈၵူႈတၢင်းၶႃႈ။ ဢမ်ႇဝႃႈတၢင်းၵဵင်းမႆႇ တၢင်းလမ်းပုၼ်းလမ်းပၢင်းၵေႃႈယဝ်ႉ တၢင်းမႄႈႁွင်ႈသွၼ်ၵေႃႈယဝ်ႉ တၢင်းမိူင်းၽၢင် မႄႈဢၢႆႇ တႃႈတွၼ်း ပီႈၼွင်ႉတၢင်းဝဵင်းႁႅင်ၵေႃႈယဝ်ႉ တၢင်းမႄႈသၢႆ တႃႈၶီႈလဵၵ်းၵေႃႈယဝ်ႉ ပီႈၼွင်ႉတၢင်းၵဵင်းႁၢႆး ဝဵင်းပႃႇပဝ်ႉ ၵူႈတီႈၵူႈတၢင်းၶႃႈ တၢင်းမိူင်းၵွၵ်ႇ ၵုင်းထဵပ်ႈပႃး ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၸွမ်းၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ် ပၢႆဢမ်ႇပေႃး ၸိူဝ်းၸႃႉလႆႈဢဝ်မႄႈပႃႈပေႃႈလုင်းၼႄႇ ပေႃႈထဝ်ႈမႄႈထဝ်ႈ ၸႃႉၸိူဝ်းၼႆႉမႃးယူႇၸွမ်းၼႆၵေႃႈ ပေႃးပွႆႇႁႂ်ႈပိူၼ်ႈယူႇလၢႆလၢႆ ပိူၼ်ႈၵေႃႈတေၸႂ်လဵၵ်ႉၶေႃးၶူမ် ၵွပ်ႈပိူဝ်ႈယူႇတၢင်းဝၢၼ်ႈႁဝ်းမိူင်းႁဝ်း ပိူၼ်ႈယၢမ်ႈၵႂႃႇႁႆႈၵႂႃႇသူၼ် ယၢမ်ႈၵႂႃႇၽုၵ်ႇၵႂႃႇသွမ်း ယၢမ်ႈဝဵၵ်ႈယၢမ်ႈၸွၼ်ႉ ႁဵတ်းၵၢၼ်ႁဵတ်းငၢၼ်းယူႇၸွမ်းႁိူၼ်းၸွမ်းယေး ဢဝ်မႃးယူႇၸွမ်းတီႈမိူင်းထႆး ဢဝ်ပိူၼ်ႈၶတ်းၵၢတ်ႇ ၶတ်းၵၢတ်ႇသေႃး ယူႇဝႆႉၼႂ်းလုၵ်ႈ တၢင်းဝၼ်းတၢင်းဝၼ်း မၼ်းဢမ်ႇလႆႈၶႃႈ။ ၵမ်းၵူၼ်းထဝ်ႈၸႂ်လဵၵ်ႉ ပီႈၼွင်ႉႁဝ်းၶႃႈၼေႃႈ ၵမ်းၸႂ်လဵၵ်ႉၶေႃးၶူမ် ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ထိုင်ၶိင်ႇၼႃႇလီႇၵွင်မွင်းယၢမ်းၵေႃႈ ပိုတ်ႇၽုၺ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ပဵၼ်တႆးၵေႃႉတႆးသေ တေႃႇပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၼွင်ႉယိင်းၼွင်ႉၸၢႆး လႆႈထွမ်ႇယိၼ်းသေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ်ၼေႃႈ။ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ပဵၼ်ပိတ်ႉၸေးဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈတၢင်းလႅင်း ၾဵတ်ႉပုၵ်ႉပႃးၼေႃႈ တီႈဝႃႈ ဢူဝ်းထွပ်ႉ FM 90.50 လႄႈ တႆးထႆး 198 ယဝ်ႉ တီႈလႆႈသျႄး တီႈယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈပႃး တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ယႂ်ႇယႂ်ႇၼမ်ၼမ်ၶႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈတေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးလႄႈ ဢဝ်ၽၢၵ်ႇဝႆႉၼႂ်းပၢၼ်ငိုၼ်း မွင်ၵေႃႉလႆႈၼိုင်ႈၵျၢပ်ႈ မွင်ၵေႃႉလႆႈသွင်ၵျၢပ်ႈ မွင်ၵေႃႉတိုၵ်ႉလႆႈၶႂၢႆးလဵဝ် ပေႃႈၸေးလေး မွင်ၵေႃႉတိုၵ်ႉလႆႈမူးလဵဝ်ၶႃႈ။ ဢမ်ႇပဵၼ်သင်ၶႃႈ ႁဝ်းတေႁူႉၸၵ်းႁွမ်သိမ်း ငိုၼ်းၶမ်းႁဝ်း ႁတ်းၸုတုမ်ၵမ်ဢိတ်းၵမ်ဢွၼ်ႇ မိူဝ်းၼႃႈမၼ်းၵေႃႈတေပဵၼ်ငိုၼ်းၶမ်း တီႈမၼ်းၼမ်လိူင်ႇ ယႂ်ႇလူင်ၵႂႃႇ ဝၼ်းတႃႇမိူဝ်းၼႃႈ။ ၶတ်းၸႂ်ၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ လီသေႁဝ်းလႆႈမႃးယဝ်ႉ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ၵိၼ်ဝူၺ်ႇၸၢႆႇဝူၺ်ႇၵႂႃႇပႅတ်ႈတင်းဝၼ်း မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇၸိူဝ်းၸႃႉ မိူဝ်ႈပူၼ်ႉမႃး ၸွင်ႇႁၼ်ၶႃႈ မီးငိုၼ်းႁဵင်ငိုၼ်းသွင် မီးငိုၼ်းသႅၼ်ပၢႆဢေႃႈၶႃႈ ပၢႆၼႃႈၵၢၼ်ဢေႃႈၶႃႈ ပၢႆမိူဝ်းမိူင်းတႆးဢေႃႈၶႃႈ။ ပေႃးငိုၼ်းသဵင်ႈဢေႃႈ မႃးထႅင်ႈဢေႃႈ ပီႈၼွင်ႉႁဝ်းၶႃႈ မႃးႁႃၵၢၼ်ႁႃငၢၼ်း တႃႇတီႈတေႁဵတ်းထႅင်ႈ။ ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၶႃႈ။ မိူဝ်ႈလဵဝ်ၼႆႉ လုၵ်ႈလၢၼ်ပီႈၼွင်ႉတႆး လွင်ႈပိင်ႇၺႃႇၺၢၼ်ႇ တၢင်းႁူႉတၢင်းမေႃၵေႃႈၼမ်ၶိုၼ်ႈ တၢင်းဝူၼ်ႉၵေႃႈလီၶိုၼ်ႈ တၢင်းၵျၢမ်ႇမႃႇၶတ်းၸႂ်ၵေႃႈ မီးယိူင်းမၢႆၵၼ်ၼႆလႄႈ မေႃၶုၵ်းၶူၼ်ႉဝူၼ်ႉ ၸႂ်ႉပိင်ႇၺႃႇၺၢၼ်ႇ ႁႃလဵင်ႉတွင်ႉသေလႄႈ ၵေႃႇတင်ႈပုၵ်းတင်ႈ မီးတီႈလိၼ်တီႈႁိူၼ်းတီႈယေးၵၼ် မီးပိတ်ႉၸေးၵၼ် ၵႃးၵေႃႈမီးလၢႆလမ်း ၶမ်းၵေႃႈမီးၵၼ်လၢႆၵျၢပ်ႈ ပၢႆဢမ်ႇပေႃး ၵုင်ႇၵူၼ်းမုၼ်ငဝ်ႈ သႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈသူင်ႇၵၢပ်ႇဢၢပ်ႈပၼ် ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ်သေလႄႈ ႁူပ်ႉထူပ်းတၢင်းယူႇလီမၢၵ်ႈမီး ၼႂ်းပၢၼ်ၵူၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လႆႈယူႇၸွမ်းၵၼ် လုၵ်ႈလၢင်းလႆႈႁဵၼ်းလိၵ်ႈႁဵၼ်းလၢႆး လုၵ်ႈလၢင်းၵေႃႈ ဢမ်ႇဝႃႈလုၵ်ႈယိင်းလုၵ်ႈၸၢႆး ဢမ်ႇတိုဝ်ႈတၼ်းဝႃႈယၢၵ်ႈဝႃႈယၢပ်ႇၵၼ် ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းလုၵ်ႈလၢၼ်ပီႈၼွင်ႉတႆးၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတိုၵ်ႉတူၵ်းယူႇၼႂ်းတၢင်းတီႈလပ်းသိင်ႇၽိတ်း ဢမ်ႇပႆႇလႆႈႁၼ်တၢင်းႁိူဝ်ႈႁိူင်းပိူင်းသႂ်ၵေႃႈ ယႃႇပေၸႂ်လဵၵ်ႉ ၶတ်းၸႂ်ထွမ်ႇယိၼ်းၵူႈမိူဝ်ႈၵူႈဝၼ်းသေလႄႈ ႁၼ်ဝိၼ်ႇဝၢႆႇၼႃႈၶဝ်ႈမႃး ၵျၢင်ႉလီၵမ်လီသေလႄႈ ၼပ်ႉယမ်ၵူဝ်းၵႃႇယဝ်ႉၵေႃႈ ႁႂ်ႈႁဝ်းလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ သဵၼ်ႈတၢင်းတီႈႁဝ်းတေသိုပ်ႇပႆၵႂႃႇ တီႈႁဝ်းတေႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်မၼ်းတေၸိုဝ်ႈတေၸႂ်ႉသေလႄႈ ဢမ်ႇႁႂ်ႈပိူၼ်ႈလႆႈမႃးၶိုၼ်းႁုပ်ႈသိမ်းဢဝ် ငိုၼ်းၶမ်းပိတ်ႉၸေးႁဝ်းၼေႃႈ။ ပီႈၼွင်ႉႁဝ်းၶႃႈ ပၼ်ၼိၼ်ပၼ်ႁႅင်း မိူဝ်ႈၼႆႉ ၸူမ်းသိူဝ်းၸွမ်းၶႃႈ။ ပၼ်ပေႃးယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈပႃးၵၼ်ႁူမ်ႈႁွမ်းပွင် ၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းဝႆႉ ၼႂ်းတႃႇဝုၼ်ႇပုၼ်ႈၽွၼ်း တီႈႁဝ်းၶႃႈတေလႆႈပဵၼ်ၸဝ်ႈတႃႇၼ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼႂ်းပၢင်ပွႆးပိၼ်ႇလၢႆးၶွင်သင်ႇၵၢၼ်း သြႃႇသမႃးၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ပၢင်ပွႆးပိၼ်ႇလၢႆးသင်ႇၵၢၼ်းၶူးဝႃးၸဝ်ႈႁဝ်းၶႃႈ ၸဝ်ႈႁဝ်းလွၼ်ႉၵႂႃႇ ပဵၼ်ၽွင်းယၢမ်းလႆႈ 47 ပီယဝ်ႉၶႃႈ။ ၵႃႇယတူဝ်ၶိင်းၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်း ၸဝ်ႈႁဝ်းၵိင်းယူႇၼႂ်းၵွမ်ႈမၢၼ်ႈ တီႈမီးတၢင်းၵတ်းယဵၼ် ဢမ်ႇပဵၼ်ၽေးၶဵၼ်ဢၼ်ႇတရၢႆႇ တေႃႇၽႂ်လႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ်ၼႆလႄႈ ပဵၼ်တီႈလီၼပ်ႉယမ်ၵူဝ်းၵႂၢႆး ၵူႈပီပီ ၼိုင်ႈပီၼိုင်ႈပွၵ်ႈ ၵေႃႈတေလႆႈၽိတ်ႈပၢင်းဢဝ်ၸဝ်ႈႁဝ်းၶႃႈ ဢွၵ်ႇမႃးပိၼ်ႇလၢႆးသၢင်ႈၵၢၼ်း ၼႂ်းပၢင်ပွႆးတီႈၼႆႈၵေႃႈ ပဵၼ်တၢင်းၶုၵ်းၶူၼ်ႉဝူၼ်ႉထိုင် ပဵၼ်တီႈၸုတုမ်ၶွင် မၵ်းႁူဝ်ၸႂ်ၵူၼ်းဝၢၼ်ႈၵူၼ်းမိူင်း ၵူႈၸိူဝ်ႉၶိူဝ်းၵူႈၽႃႇသႃႇ တီႈမီးတၢင်းမဵတ်ႉတႃႇတေႃႇၵၼ် တေလႆႈမႃးႁူပ်ႉထူပ်းထိုၵ်ႇၺႃးၵၼ် တေလႆႈပွင်ၵၢၼ်လီၵွင်းမူးၵုသူဝ်ႇၸွမ်းၵၼ် တေလႆႈၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇ တွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး လိူၼ်ႁူၺ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 3 လွင်ႈ 8 ၶမ်ႈ ဝၼ်းတီႈ 3 လိူၼ်မီးၼႃးၼၼ်ႉၼေႃႈ ၵူၼ်းတေဢိပ်းတေၵိုၼ်း ၵူၼ်းတေၼမ်။ ပေႃးၸိူင်ႉၼင်ႇၼၼ် ၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ ၽၢႆႇဢုပ်ႉပိူင်ႇ ၽၢႆႇတၵႃႇ မဵတ်ႉတႃႇႁႂ်ႈၶဝ် ပေႃႈၸေးလေးပၢၼ်ၵဝ်ႇ လႆႈဢဝ်ပွႆးၵိၼ်ယႂ်ႇတၢၼ်းလူင် မႃးၽိတ်ႈမွၵ်ႇလၢတ်ႈပၼ် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ပုတ်ႉထပရိသၢတ်ႈတင်းလၢႆ ၼင်ႇႁိုဝ်တေလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် တေလႆႈၸႃႇၵဢွၵ်ႇႁူင်းတၢၼ်း ၼမ်ႉၵိၼ်ၼမ်ႉသုင်း ၼမ်ႉမူတ်းၼမ်ႉသႂ် ၼမ်ႉၼူမ်းၵၢမ်ႇ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ယဝ်ႉၵေႃႈ တေလႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်းၸွမ်းၵၼ် တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇ တွၼ်ႈလမ်းပုၼ်းၼႆလႄႈ ၶုၵ်းၸႂ်လႆႈၶႆႈၸႂ်ထိုင် ပီႈၼွင်ႉဢမျႃးႁဝ်းၶႃႈၼေႃႈ။ ႁဝ်းဢမ်ႇလႆႈၵႂႃႇၵၢၼ်ၵႂႃႇၵျွင်းဝႃႈ ဢမ်ႇလႆႈလိုဝ်ႈၵၢၼ်ငၢၼ်းႁေပွၵ်ႈဝႃႈ ဢမ်ႇလႆႈလုၵ်ႉမႃးၵၢင်ၼႂ် ႁုင်ၶဝ်ႈႁဵတ်းၽၵ်းတႃႇတီႈတေလွင်းသွမ်းဝႃႈ ၶႂ်ႈပွင်ၵၢၼ်လီၵွင်းမူးၵုသူဝ်ႇ ဝၼ်းမိူဝ်ႈၼႆႉ တေႁဵတ်းဝႆႉထႃႈ ဝၼ်းမိူဝ်းၼႃႈ ၼင်ႇႁိုဝ်တေလႆႈၸၢမ်ႇ၊ လိူၼ်ၼႆႉ ႁဵတ်းဝႆႉထႃႈ လိူၼ်တၢင်းၼႃႈ ၼင်ႇႁိုဝ်တေလႆႈၸၢမ်ႇ၊ ပီၼႆႉ ႁဵတ်းဝႆႉထႃႈ ပီတၢင်းၼႃႈ ၼင်ႇႁိုဝ်တေလႆႈၸၢမ်ႇ၊ ၸၢတ်ႈၼႆႉ ႁဵတ်းဝႆႉထႃႈ တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸၢမ်ႇ တၢင်းယူႇလီမၢၵ်ႈမီး တၢင်းႁၢင်ႈလီလႅပ်ႈလဝ်း ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ႁဝ်းတေလႆႈတဵမ်ထူၼ်ႈၸေးၸုင်ႇ ၸဵမ်မၼ်းတၢင်းႁၢင်ႈလီ ငိုၼ်းၶမ်း ပိတ်ႉၸေး ႁိူၼ်းယေး လုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်းၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ထိုင်လႄႈ မႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈႁူမ်ႈႁွမ်းပွင်ၵၼ် ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ၵူၼ်းမီးဝူတ်ႈၵၢမ်ႇလီ ၵုသူဝ်ႇဝႃႇသၼႃႇ ထုၵ်ႇၸွမ်းၵၼ် ယူႇၵႆတၢၼ်ႇလႂ် ပိူၼ်ႈၵေႃႈလႆႈႁူမ်ႈႁွမ်းပွင် ပီႈၼွင်ႉႁဝ်းၶႃႈၼေႃႈ။ ဢဝ်ငိုၼ်းဝုတ်ႉထု ငိုၼ်းသႂ်ထူင်သႂ်ထွင်း ပိၵ်ႉထူင်ၸႃႇဢိၵ်ႇ ႁႂ်ႈလီလီ တႅမ်ႈၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃႇ တိုၵ်ႉၵႂႃႇလႆႈပႆလႆႈ တိုၵ်ႉပဵၼ်ၵူၼ်းယူႇၼၼ်ႉ ပိူၼ်ႈႁွင်ႉဝႃႈ ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃႇ တေလူႇဝႆႉၵႂႃႇ ၸၢတ်ႈၼႆႉၸၢတ်ႈၼႃႈၼႄႇ လူႇပၼ်ပူႇႁဝ်းၼၢႆးႁဝ်း ၸိူဝ်းၸႃႉပိူၼ်ႈလူႉႁၢႆတၢႆပႅတ်ႈၼႄႇ ပေႃႈသိုပ်ႇမႄႈသိုပ်ႇ ပေႃႈၵဵပ်းမႄႈၵဵပ်းႁဝ်းၼႄႇ ၸႃႉၸိူဝ်းၼႆႉ သြႃႇသမႃး ၽူႈမီးၵုင်ႇမီးမုၼ်တေႃႇႁဝ်းၼႄႇ လူႇၵပ်းဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ တူဝ်မီးၸႂ်ၵေႃႈလႄႈသင် မီးၸႂ်ၵေႃႈလႄႈသင် မီးတူဝ်ၵေႃႈလႄႈသင် မီးတူဝ်ၵေႃႈလႄႈသင် ႁၼ်တူဝ်ၵေႃႈလႄႈသင် ဢမ်ႇႁၼ်တူဝ်ၵေႃႈလႄႈသင် ပိူဝ်ႈၸႃႉၸိူဝ်းၼၼ်ႉ ၽူႈႁဵတ်းဝူတ်ႈႁဵတ်းၵၢမ်ႇ တေဢမ်ႇလႆႈမႃးသၢၼ်ၶတ်း တၢင်းပဵၼ်ယူႇႁဝ်း တၢင်းႁၵ်ႉတၢင်းပႅင်းၶွင်ႁဝ်း တၢင်းၼႃႇလူဝ်ႇဢလူဝ်ႇၶွင်ႁဝ်း ၼင်ႇႁိုဝ်ၵုသူဝ်ႇႁဝ်းၼႆႉ တေပႃးႁဝ်းသိုပ်ႇၵႂႃႇ ဝၼ်းတႃႇမိူဝ်းၼႃႈယဝ်ႉ ႁႂ်ႈႁဝ်းလႆႈၸၢမ်ႇတၢင်းယူႇလီ မၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ မီးသုၼ်ႇမီးလၢပ်ႈ မီးၸုၵ်ႈမီးလၢပ်ႈ ၵႂႃႇတၢင်းလႂ် ယူႇတီႈလႂ် ၼႂ်းၸိူဝ်ႉၶိူဝ်းလႂ် ၽႃႇသႃႇလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆႁဝ်းၵေႃႈ ပၢၼ်ၵူၼ်းလႆႈသၢင်ႈပႃႇရမီႇဝႆႉသေလႄႈ ၸၢတ်ႈတၢင်းၼႃႈ ႁႂ်ႈႁဝ်းၶႃႈလႆႈၸၢမ်ႇ တၢင်းယူႇလီမၢၵ်ႈမီးၶွင်ႁဝ်း ယူႇၼႂ်းတႃႇၼပႃႇရမီႇၼႆႉ ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ ႁူမ်ႈႁွမ်းပွင်ၵၼ်ၼေႃႈ။ ဢဝ်ၵႂႃႇႁူမ်ႈႁွမ်းပွင်လႆႈ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ မိူၼ်ၼင်ႇၵႄႈၵၢင်ဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေးဝုတ်ႉထုငိုၼ်းလႆႈ တီႈၵျွင်းဝတ်ႉၽြႃးသိင်ၶႃႈ ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႇဝၼႃး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် တီႈပိူၼ်ႈမီးလေႃႉမႃႉၼၼ်ႉၼေႃႈ ပုၵ်ႈၸေႃႇတီႈၼၼ်ႈ လုၵ်းတီႈ 5 ႁွင်ႈတီႈ 5 ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵေႃႈမႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈၼေႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း တေမႃးတီႈဝၢင်းၸဝ်ႈမႄႈၸႃႇမတေႇဝီႇ ဝဵင်းလမ်းပုၼ်းၵေႃႈလႆႈ၊ တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၵေႃႈလႆႈ။ ဢမ်ႇၼၼ် တေၵႂႃႇတီႈတူင်ႇဝဵင်း ၸႄႈဝဵင်းႁွတ်ႇ ၸႄႈတွၼ်ႈၵဵင်းမႆႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ဢမ်ႇၼၼ် တေၶၢမ်ႈႁူၺ်ႈၶၢမ်ႈလွႆၵႂႃႇတၢင်းတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈၼေႃႈ ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၸိုဝ်ႈဝႃႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေးဝုတ်ႉထုငိုၼ်းလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မႄႈလိမ်းမႄႈတႅင်ၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပုၵ်ႈၸေႃႇ ၵူဝ်းၵႂၢႆႇၶွင်တႄႉတႄႉ ႁူမ်ႈႁွမ်းပွင် ပီႇၸေးဝုတ်ႉထုငိုၼ်း ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈမႄႈတႅင်ၶႃႈ။ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႉတီႈၵျေႃႇလႄး ၵႂႃႇထႅင်ႈဢိတ်းလဵဝ် ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇၶႃႈ ဝၼ်းသဝ် တီႈ 3 လိူၼ် ပီႈၼွင်ႉတႆးႁဝ်း လိူၼ်ၵမ်လွင်ႈ 4 ၶမ်ႈၶႃႈ ပီႈၼွင်ႉႁဝ်းၶႃႈ။ လိူၼ်ၵမ်လွင်ႈ 9 ၶမ်ႈၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ်ၵမ်ၵေႃႈ ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈ သွၵ်ႉၵျႃႇ သွၵ်ႉၵျႃႇ ပွၵ်ႈတေႃႇႁူး ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ ပွၵ်ႈတေႃႇႁူး ပွင်လေႃးၵၼ်တင်းဝၼ်းယႃႇႁူး ပွၵ်ႈတေႃႇႁူးၵၢင်ၶိုၼ်းၼေႃႈ ပဵၼ်ဝၼ်းပႅတ်ႈ မိူၼ်ၼင်ႇၵၼ်ၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႈၵၼ် တေၸႃႉႁဵတ်းလႅၵ်ႈႁူပ်ႉထူပ်းၺႃး ပွၵ်ႈတေႃႇႁူးလႄႈ သွၵ်ႉၵျႃႇ ၼႂ်းသွင်လုၵ်ႈဝၼ်း ပေႃးပဵၼ်လိူၼ်ၵမ် လိူၼ်ၵမ်ပွင်ႇဝႃႈ ပဵၼ်လိူၼ်ႁူၺ်ႇတီႈသွင် ပီႈၼွင်ႉတႆးႁဝ်းၼေႃႈ။ ယဝ်ႉၵေႃႈ လိူၼ်ၵမ် ပဵၼ်လိူၼ်ၵူပ်ႉ တေၵႂႃႇလပ်းၵိၵ်ႉ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 ဝူင်ႈတၢင်းၼႃႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ တေပဵၼ်လိူၼ်ၵမ်လပ်းၶႃႈ။ ၸိူဝ်းၸႃႉတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႆႈပႅတ်ႈၵေႃႈ ၼႅတ်ႈႁၢင်ႈႁႅၼ်းၵၼ်ၶႃႈၼေႃႈ။ ထိုင်ၽွင်းယၢမ်းလိူၼ်ၵမ်လပ်း ႁႂ်ႈလႆႈတႆႈပႅတ်ႈၵၼ်ၶႃႈ။ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဝၼ်းမိူဝ်ႈၼႆႉ ဢမ်ႇလီတေၸႃႉ ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ဢမ်ႇလီႁဵတ်းၶႃႈ။ ၵမ်းပိူၼ်ႈတေႁိုတ်ႉသႂ်ႇႁဝ်း ပိူၼ်ႈတေမဵတ်ႉတႃႇတေႃႇႁဝ်း ၼၼ်ႉၼေႃႈၼေႃႈ။ လွင်ႈၼႆႉငိူင်ႉဝႄႈ တၢင်းတီႈဢမ်ႇလီမိူဝ်ႈၼႆႉ ၶီႈတူၵ်းသႂ်ႇတီႈၼႃးပႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈပိင်ႇၺႃႇၺၢၼ်ႇ ၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတေၸႃႉဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဢမ်ႇလီတေၸႃႉၽုၺ်ႇပၢင်လိၵ်ႈပၢင်တြႃး ဢမ်ႇလီတေၸႃႉႁဵၼ်းႁူႉပၢႆးႁူႉ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႉ ပၢၼ်ၵူၼ်းႁဝ်းမၼ်းဢမ်ႇၶႅမ်ႉၶႃႈၼေႃႈ။ မၼ်းတေႁဵတ်းႁႂ်ႈပိင်ႇၺႃႇထိုင်ၼႃႇ မွင်ၵေႃႉၵႂႃႇႁဵၼ်းႁေႃးၵႃးဝႃႈ ဢလူဝ်း ႁဵၼ်းမႃးဢမ်ႇႁူႉၵႃႈႁိုဝ်ယဝ်ႉ မေႃႁႂ်ႈပွၵ်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃးၵေႃႈ ဢမ်ႇဢွင်ႇၵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ငိူင်ႉဝႄႈၶႃႈ လွင်ႈပိင်ႇၺႃႇၺၢၼ်ႇ ၶႂၼ်ၽႂ်ပၢႆႈဝၼ်းမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆႈပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်မူၶႃႈ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းထိုင်မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ တၢင်းႁိုင် ပိုင်ႈသႂ်ႇၽႃႇတီႇသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇ ၵွင်းမူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ ၼႃႇၼမ်ႉတွၼ်းလႆႈၼမ် မိူၼ်ၼင်ႇလႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် လႄႈ ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉလီၼႃႇၼေႃႈ။ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လႃႇၸဝ်ႈတီႈၸဝ်ႈတၢင်း ပႃးတႃႇသေႇၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်း ဢဝ်ယွတ်ႈဢဝ်ဝႂ်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ႁိူဝ်းယူႇၵၢင်ၼွင်ထႅင်ႈ ပဵၼ်ဝၼ်းလိၵ်ႈတႃႇတိၵ်းထီႈၶႃႈ။ တေၸႃႉႁဵတ်းႁႆႈႁဵတ်းသူၼ် ႁဵတ်းၵိဝ်ႇႁဵတ်းတၢင်း ၽုၺ်ႇၵိဝ်ႇၽုၺ်ႇတၢင်း တေၸႃႉၵႅတ်းၶူဝ်းလဵင်းၼႆႉ ၸႃႉၸိူဝ်းၼႆႉ ဢၢပ်ႈလိူၼ်လုၵ်ႈဢွၼ်ႇၼႆႉ ၸႃႉၸိူဝ်းၼႆႉ ၶႅမ်ႉလီၼႃႇ မိူဝ်ႈၼႆႉၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၵုင်ႇယႂ်ႇ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈလီ။ ၸိူဝ်းၸႃႉႁဝ်းၶႃႈ ႁႂ်ႈမီးၵုင်ႇမီးမုၼ် တီႈမၼ်းႁိူဝ်ႈႁိူင်းပိူင်းသႂ်ၼႆၵေႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼင်ႈသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆတႃႇတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ မႃးၼႂ်းမိူင်းငၢႆးၶႃႈၼေႃႈ။ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႈၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းႁဝ်း တီႈဝၢၼ်ႈမႄႈၼႃႉ ပေႃးလုၵ်ႉမႄႈတႅင် တေၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းၼေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၵေႃႈ ၸေႉၸုင်ႇယဝ်ႉၼေႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၸမ်တေသဵင်ႈယဝ်ႉၶႃႈ။ ပဵၼ်ၸဝ်ႈၶွင်လႄႈ ပုၵ်ႈၸေႃႇလႆႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈ ပဵင်းလူင် လၵ်းတႅင်ႇၵေႃႈ တီႈသႅင်ႇၸိၼ်းၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူးၵေႃႈ တီႈသၼ်ယွမ်ႇသၢမ်ပူး တီႈႁိူၼ်းၶွင်မႄႈထဝ်ႈသႅင်ဢေႃႈ။ ၼႂ်းဝဵင်းႁႅင်းၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃး ၸိုဝ်ႈဝႃႈ မႄႈၶမ်းပီး ဢၼ်ၼႆႉၵေႃႈ တႃႇဝုၼ်ႇပုၼ်ႈၽွၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ်မႃး ပဵၼ်ဝတ်ႉထုငိုၼ်း 1000 ဝၢတ်ႇ လူႇၵၢပ်ႈဢၢပ်ႈသူင်ႇပၼ် ၸၢႆးသေႃးယႃႉၶႃႈ 1000 ဝၢတ်ႇ ဢၼုမေႃးတၼႃႇ သႃႇထုၶႃႈ။ ပၢႆပေႃး မႄႈၶမ်းပီး တႃႇၼတၢင်းလီ ၸဝ်ႈသတ်ႉထႃး ၸဝ်ႈတၵႃး ႁူမ်ႈလူၺ်ႈလုၵ်ႈၸၢႆး ၸၢႆးၶမ်းမိူင်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း မႃးထႅင်ႈ 1000 ဝၢတ်ႇ တႃႇဝုၼ်ႇပုၼ်ႈၽွၼ်း ၵုသူဝ်ႇၽွၼ်းလီဢၼ်ၼႆႉၵေႃႈ လူႇၵၢပ်ႈဢၢပ်ႈသူင်ႇပၼ် ပေႃႈၸၼ်ႇတႃႉ လႄႈ မႄႈၼၢင်းယဵင်း ပဵၼ်ဝတ်ႉထုငိုၼ်း 1000 ဝၢတ်ႇ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးၶမ်းမူၼ်း လႄႈ ၼၢင်းၼိူင်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်း မႃးထႅင်ႈ 200 ဝၢတ်ႇ လူႇၵၢပ်ႈဢၢပ်ႈ ႁဵတ်းဢၢင်ႈသၢင်ႈပွင် ပဵၼ်တႃႇၼတၢင်းလီ ၵွင်းမူးၵုသူဝ်ႇ လူႇၵၢပ်ႈဢၢပ်ႈ ၸၢတ်ႈၼႆႉၸၢတ်ႈၼႃႈ မဝ်ႇၵႃးပုၼ်ႈၼိုင်ႈၵေႃႈ လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝတ်ႉႁဵတ်းၵၢမ်ႇၵေႃႈ ႁဵတ်းဝတ်ႉႁဵတ်းၵၢမ်ႇၶႃႈ။ ပေႃးထိုင်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး ၵၢင်ၶမ်ႈ ၵိၼ်ၶဝ်ႈယဝ်ႉ ႁဝ်းၵေႃႈၽိတ်ႈဢဝ် ၼမ်ႉတဝ်ႈယၢတ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ဢဝ်ၾႆးၸပ်းယဝ်ႉ မႃးပၵ်းလူင်းၵၢင်ပၢင်ဝဵင်းႁိူၼ်းသေလႄႈ ယၢတ်ႇၼမ်ႉဝူၺ်ႇမဵတ်ႉတႃႇမင်ႇၵလႃႇပၼ် ၸဵမ်ဢၼ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈလႆႈႁူမ်ႈဢၼုမေႃးတၼႃႇသႃႇထုၸွမ်း ပၢၼ်ပဵၼ်ၵူၼ်းႁဝ်း လႆႈသၢင်ႈပႃႇရမီႇၸွမ်းၵၼ် တီႈၵျွင်းပုတ်ႉထပၢတ်ႈၽႃၼၢမ်း ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇ တွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး ပီၼႆႉ သိုဝ်ႈတၢင်းလိူၼ်ပီႈၼွင်ႉတႆး ပဵၼ်လိူၼ် 3 လွင်ႈ 8 ၶမ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉတီႈလႂ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင်လႆႈတီႈၼၼ်ႈ ၼင်ႇႁိုဝ်ႁဝ်းၶႃႈတေလႆႈမီးၽွင်းယၢမ်းသၢင်ႈပႃႇရမီႇဝႆႉ ပဵၼ်တႃႇၼ တႃႇၼ ပွင်ႇဝႃႈ တၢင်းႁၢင်ႈလီၵေႃႈယဝ်ႉ တၢင်းမၢၵ်ႈမီးၵေႃႈယဝ်ႉ ငိုၼ်းၶမ်းပီႇတေႇ လူတ်ႉလႃးၵႃးၶီႇၵေႃႈယဝ်ႉ မီးၼႃႈႁိူၼ်းတီႈလီ လုၵ်ႈလၢင်းတီႈလီၵေႃႈယဝ်ႉ ယူႇၼႂ်းတႃႇၼပႃႇရမီႇတင်းသဵင်ႈၶႃႈ။ ၸၢတ်ႈလႂ်ပၢၼ်လႂ် ၼင်ႇႁိုဝ်ႁဝ်းၶႃႈတေလႆႈၵိူတ်ႇမႃးယူႇၼႂ်းၵႄႈၵၢင် ဢၼ်မီးတၢင်းတဵမ်ထူၼ်ႈၸေႈၸုင် လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ လွင်ႈႁၢင်ႈၶိူင်ႈငိုၼ်းၶမ်းပီႇၸေႇ ၼင်ႇႁိုဝ်ႁဝ်းၶႃႈတေမီးငိုၼ်းၶမ်းတဵမ်ႁိူၼ်းတဵမ်ယေး ၵွပ်ႈပိူဝ်ႈတႃႇၼပႃႇရမီႇၼၼ်ႉၼေႃႈ ၼမ်ၼမ်ဢေႇဢေႇ ဢဝ်ၵမ်ၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်းယွၼ်းႁပ်ႉလူၶၢမ်ႇၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇၶႃႈ ယွၼ်းလွမ်မူၼ်ႈတူၼ်ၸႂ် ၼမ်ႉၵႂၢမ်းၶွင်ပေႃႈထဝ်ႈလွၼ်ႉမွၼ်း ထႅင်ႈပုၵ်ႈၼိုင်ႈၶႃႈၼေႃႈ။ သျႄးပၼ်ၼမ်ၼမ် လိုဝ်ႈၵိၼ်ၼမ်ၼိုင်ႈ ၵႅပ်ႈၼိုင်ႈၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ၼွင်ႉ လွင်ႈတၢင်းႁၢင်ႈလီ ၼွင်ႉပဵၼ်ၸိူင်ႉၼၼ်ဝႃႈ ပီႈၶႂ်ႈလၢတ်ႈၼႄၼွင်ႉၼၼ်ႉ မီးၸိူင်ႉၼႆၼႆပီႈ။ ၼွင်ႉဢိူၺ်း လွင်ႈတၢင်းႁၢင်ႈလီ ၽၢင်လီမီးငဝ်း မိူင်းႁဝ်းၵုၼ်ၵၢင် ႁၢင်ႈလွႆပွတ်းၸၢၼ်း ၼႆႉမီးဝႆႉတင်းၸိုဝ်ႈတင်းသဵင်။ ပိူၼ်ႈဝႃႈ မႃးယႃႉၵိင်ႇၼႆႉ မႃးတီႈသမူလႃး တေႃႇလႄႈဝႃႈ ၸိင်ႇသုမ်ႇၽိဝ်လူင် ပွႆႇၵၢင်ၸိုင်ႈၸုၼ်ၵဵင်ႇ။ သဵင်သတၢင်ႇ ႁၢင်ႈၵႃႈဝႆႉ ၸပ်းသမ်ႇပူႇၽႅၼ်ႇ ၸုၼ်ၸိုင်ႈလိုမ်းလႃး။ တေႃႈၼႆႉ ယင်းသမ်ႉမီးၵွၼ်ႇ ႁိုဝ်ႁွၼ်ႇဝႃႈ တင်းယဝ်ႉ ၶဝ်ၸႃႉၸိူဝ်းၼၼ်ႉ ယင်းပႆႇပိူင်ႇၵႃႈ။ ပႃးထႅင်ႈသူလူႉၼွတ်ႈမႃး ယွတ်ႈယမ်ဝႆႉတမ်ႇ ၶႅၵ်ႇၵမ်ႇၽႃႇ ပၼ်ပိူၼ်ႈတူၺ်းႁၼ်ၼႆလႄႈ။ သဵၼ်ႈတီႈတၢင်းလၢတ်ႈတၢင်းၵႂႃႇ တူၺ်းသႃႇတႃဢွၼ်ႇ မႃးႁွၼ်ႇတွၼ်ႈယၢမ်းၸႅင်ႈ ပေႃးထႅင်ႈမႃး မႂ်ႇလႂ်ၵေႃႈပေႃးဢၼ် ႁၼ်ယဝ်ႉယင်းၶႅၼ်းထႅင်ႈယိင်း ယုၵ်ႉၶိုၼ်ႈၵၢပ်ႈပၢၼ်ဝၢၼ်ႈမိူင်း ၸိုင်ႈတိူင်းဢိူင်ႇလိုမ်းတႆး။ တွႆႇႁၢင်ႈတၢင်း တိူဝ်းႁၢင်ႈတၢင်းၵဝ်ႇ ပေႃးႁၢင်ႈတၵ်းယၢႆႈ ဢမ်ႇငၢႆႈတၢင်းႁၢင်ႈလီၼႆ ႁဝ်းဝႆႉပၼ် ၼွင်ႉၽွင်ႈ ၵီႈၼိူဝ်ငိုၼ်းၶိူဝ်းၶႆႈ။ တႆးၸႅတ်ႈတႆးၸၢင်ႇ ၵႂၢင်ႇသၢင်ႇသလၢင်ႇ ၶဝ်ႈၼႂ်းပိုၼ်ႉၵမ်ႇၽႃႇ လူင်းၼႂ်းတၢင်းပုၼ်ႉတႄႉၼေႃႈ။ မႃးယုမ်ႉၵေႃႈလီႁၵ်ႉ ၵေႃႈယၵ်ႉၵွႆႈမႃး ထုၵ်ႇတႃတူၺ်း။ မူၺ်ၵဝ်ႇၵႄႇသႃႇတႃႇၼႃႇမၼ်း ဢုၼ်ႇၼေႃႈၼႄႇ။ ၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်တၢင်းလႅင်း ဢၼ်ၼႆႉၶႃႈၼေႃႈ ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 လႅင်ႉတႆးထႆး 198 သိုပ်ႇသျႄးတီႈယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈပီႈလႄႈမႂ်ႇသုင် ထိုင်တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ gdpan9.com လႄႈ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းတီႈလႆႈထွမ်ႇသုတ်းသဵင်ၵႂႃႇၵေႃႈ ပဵၼ်ပေႃႈထဝ်ႈလွၼ်ႉမွၼ်း ပဵၼ်ဢမတၽူႈႁွင်ႉ ၽူႈတႅမ်ႈၽူႈႁွင်ႉ ၵဵဝ်ႇလူၺ်ႈလွင်ႈ ၵႂၢမ်းတႆးပၢၼ်ၵဝ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ မႄႈလဵင်ႉပုင်းထုၼ်ၼေႃႈ တီႈလႆႈတွင်ႈထၢမ်ထိုင်ၶႃႈ။ ဢၼ်ၼႆႉ ပိူၼ်ႈတေဢဝ်ၵႃးယႂ်ႇဢွၵ်ႇၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵၢမ်ႇၵိဝ်ႇၸတႃႇ ၵူၼ်းဝၼ်းၸၼေႇ ဝၼ်းသဝ် သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉဝႃႈ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇ ဝၼ်းသဝ်ၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈ ပိုၵ်းမၢၵ်ႇၸွၵ်း တႃႇတီႈတေသုင်းသွင်ႇ မီးၽွၼ်းလီတေႃႇႁဝ်း ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉ သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ ပေႃးသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တေႁွမ်ပွင်းၼမ်လိူင်ႇလႆႈ လႄႇၵၼ်ၸႂ်ႉ သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်ၸႂ်ႉ သုင်းသွင်ႇၸႂ်ႉ သီလႅင် သီၶွင်ႇ သီၶမ်း ယဝ်ႉၵေႃႈ သီလိူင်ၶႃႈ။ ၵူၼ်းဝၼ်းၸၼေႇ ဝၼ်းသဝ် ၵူၼ်းဝၼ်းၸၼေႇ ဝၼ်းသဝ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်း ပွၵ်ႈတေႃႇႁူး ၵၢင်ၶိုၼ်းယႃႇႁူႉ သိုဝ်ႉဝၼ်းပွၵ်ႈတေႃႇႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၵူၼ်းၸၼေႇလႄႈ ပွၵ်ႈတေႃႇႁူး ၵၢင်ၶိုၼ်းယႃႇႁူႉၼေႃႈ။ ၵူၺ်းၼႃႇဝႃႈ ဝၼ်းၸၼေႇ ဝၼ်းသဝ် လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇၶႃႈ။ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉၵဵင်းတုင် ပုင်းထုၼ်ၼႆႉ ၸႃႉၸိူဝ်းၼႆႉၼေႃႈ မႃးပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ပုၵ်ႈၸေႃႇတဵၼ်းႁွမ် ၸဝ်ႈၶုၼ်သိၵျႃး ၶွင်မီးၵႃႇထႃႇ ၶွင်မီးဢၸရိယ ၵျုၵ်ႉမုၼ်း ၶိုင်ပွင်ပၼ်ယဝ်ႉ ၽိတ်ႈပၢင်းမိူဝ်းဝႆႉတီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်းဝၢၼ် သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းမႄႈၸၼ်း ၵိဝ်ႇပႃႇ တၢင်းမႄႈၸၼ်း ဝၢၼ်ႈလူင် ဝၢၼ်ႈလဵၼ်ႈ ၸႃႉၸိူဝ်းၼႆႉၼေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆၽႃႈမၢၼ်ႈၽႃႈၵင်ႈၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႈၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ်း ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းလႆႈတီႈၼၼ်ႈ။ ပေႃးပီႈၼွင်ႉၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၸႃႉၸိူဝ်းၼႆႉၼေႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆး လဵပ်ႈသဵၼ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သီႇယႅၵ်ႈလဵၼ်ႇႁႃႈ သႅင်ႇၼမ်ႉမၼ်း ပေႃတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်း ၸိုဝ်ႈသႅင်ႇပိူၼ်ႈဝႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ႈၶၢႆပဵတ်း ၶၢႆပဵတ်းၶၢႆၵူၺ်ၼႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းလႆႈတီႈၼၼ်ႈ။ တၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃး သႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ။ မိူၼ်ၼင်ႇပီႈၼွင်ႉလမ်းပၢင်း ပီႈၼွင်ႉတၢင်းမႄႈသူၺ် ပီႈၼွင်ႉဝဵင်းပႃႇပဝ်ႇ ပီႈၼွင်ႉတၢင်းမႄႈဢၢႆႈမိူင်းၽၢင် ပီႈၼွင်ႉတၢင်းၶျႆးပရႃႇၵၢၼ်ႇ တွင်ႈထၢမ်ဝႃႈ ၵူၼ်းၵေႃႉၵိူတ်ႇပီမႃႉၶၢမ်ႇ မီးဝၼ်းႁၢင်ႈလၢႆလၢႆၶႃႈ။ ဢၼ်ၵိူတ်ႇပီမႃႉၶၢမ်ႇ ၼႂ်းပီၵေႃးၸႃႇ 1385 ၶု ပီပၢင်တၢႆးယူႇၼႆႉ မီးၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃးၼေႃႈ။ ၼင်ႈပတ်ႉ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ယဝ်ႉၵေႃႈ တီႈတေ ၸမ်ၶဝ်ႈမႃး လွႆးလွႆးငွႆးၶဝ်ႈမႃး ၵူႈလိူၼ် ၵူႈဝူင်ႈ ၵူႈဝၼ်း ၵူႈၼႃႇရီမူင်းယၢမ်းၼၼ်ႉၵေႃႈ ပေႃးလႅၵ်ႈလၢႆႈပီၵေႃးၸႃႇ ပၢင်တၢႆးသွင်ႇမိုဝ်းယဝ်ႉ ၼၵႃးၶမ်းမႃးတၢင်ႇတီႈ တေယဵပ်ႇယၢင်ႈၶဝ်ႈၵႂႃႇပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႇ 1386 ၶုၼၼ်ႉၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီငူးယႂ်ႇ ပီၼၵႃး ပီၼွင်ႉႁဝ်းၶႃႈ ငူးယႂ်ႇၵေႃႈၼၵႃးၼေႃႈ။ ယဝ်ႉၵေႃႈ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း ၸၢတ်ႈၸိူဝ်းၼႆႉ မီးတၢင်းၽၢင်ႉသတိ တေပဵၼ်ပီမႃႉၶၢမ်ႇၼႂ်းပီ ၵေႃႈၸႃႉ 1386 ၶု။ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီၼၵႃးငူးယႂ်ႇယဝ်ႉ ၵေႃႈတေပဵၼ်ပီမႃႉၶၢမ်ႇတဵမ်တဵမ်။ ပေႃးၸိူင်ႉၼင်ႇၼၼ် ပေႃးထိုင်ဝၼ်းလိူၼ်လပ်းမႃး ၶႅၼ်းတေႃႈႁဝ်းၶႃႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း လႆႈပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်တႆးပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈ တၢၼ်ႇလီတၢႆသဵင်ႈၵမ်သုတ်းမုၼ်ၵေႃႈ တေမွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈ တေလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈ တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း ႁဝ်းတေယူႇလီၼႆႉ မၢၵ်ႈမီးၵႂႃႇၼႃႈ တေလႆႈပႂ်ႉထႃႈႁၼ်တၢင်းၶိုၼ်ႈယႂ်ႇမၢၵ်ႈမီးပၢၼ်ၵူၼ်း တေလႆႈၸၢမ်းတၢင်းၶိုၼ်ႈယႂ်ႇမၢၵ်ႈမီးၶွင်ႁဝ်း ပၢၼ်ၵူၼ်းႁဝ်း ပိူၼ်ႈထိုင်လႄႇၵၼ် လိူၼ်မႂ်ႇၵေႃႈ တေလႆႈမီးလိူၼ်မူၼ်း ႁဝ်းၵေႃႈတႆႈလိူၼ်မူၼ်း လိူၼ်လွင်ႈၵေႃႈ တေလႆႈမီးလိူၼ်လပ်း လိူၼ်လပ်း ပိူၼ်ႈဢဝ်ႁၢင်ႈတီႈမၼ်းလီ ၵူႈသမ်ႇၵူႈလွင်ႈ ႁႂ်ႈမၼ်းလႆႈလပ်းလႆႈမွတ်ႇၵႂႃႇ ၸွမ်းဝၼ်းလိူၼ်လပ်းသေလႄႈ ႁႂ်ႈႁဝ်းၶႃႈ ယႃႇပေလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႇတၢင်ႇ ၽေးပိုၼ်းဢၸၢင်ႈ ထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင် ၽေးၵႂႃႇတႃႇပႆတၢင်းၵေႃႈယဝ်ႉ ၽေးယူႇၼႂ်းၼႃႈၵၢၼ် တီႈမၼ်းမီးတၢင်းဢၼ်ႇတရႄႇယူႇတႃႇသေႇၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းတေမဝ်မၢင်လူင်းၼႆလႄႈ ၵူႈဝၼ်းလိူၼ်လပ်း ပိူၼ်ႈထိုင်လႄႇၵၼ်ၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈ ယႃႇပေလႆႈၵတ်ႉလႆႈၵျႃႉ။ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 တေပဵၼ်လိူၼ်ၵမ်လွင်ႈ 15 ၶမ်ႈ လိူၼ်ၵမ်လပ်း ဝၼ်းၼၼ်ႉ ႁႂ်ႈလႆႈတႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းမိူၼ်ႈဢုတ်ႇႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈၼေႃႈ။ တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၼေႃႈ။ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ တီႈသႅင်ၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃၵေႃႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵမ်လွင်ႈ မီးဝၼ်းၸၼေႇ ဝၼ်းသဝ် တီႈ 3 မိူဝ်ႈၼႆႉ၊ ဝၼ်းတၼင်းလႃႇ ဝၼ်းၸၼ် တီႈ 5၊ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 6၊ ၵျႃႇသပတေး ဝၼ်းၽတ်း တီႈ 8 ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း တေလႆႈ ဝၼ်းတၼင်းလႃႇ ဝၼ်းၸၼ် တီႈ 5၊ ဝၼ်းတီႈ 5 တီႈ 6 ဝၼ်းတီႈ 8 လဵင်ႉလႆႈလီၼႃႇၼေႃႈ။ ၸိူဝ်းၸႃႉလႆႈၸုၵ်းလႆႈလၢပ်ႈၵၼ် ပၢႆပေႃးၵႃႈဢွင်ႇၶၢႆမၢၼ်ၵၼ်ၼႄႇ လႆႈဢမျၢတ်ႈၼမ်ႉတွၼ်းၵၼ်ၼႄႇ တေလဵင်ႉၸဝ်ႈတီႈၸဝ်ႈတၢင်း ဝၼ်းတီႈ 5 ဝၼ်းတီႈ 6 ဝၼ်းတီႈ 8 လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇၵေႃႈ မီးမိူဝ်ႈၼႆႉ တၼင်းလႃႇ ဝၼ်းၸၼ် တီႈ 5၊ ၵျႃႇသပတေး ဝၼ်းၽတ်း တီႈ 8၊ ဢၢင်ႇၵႃႇ တီႈ 6 ဢမ်ႇလီသိုဝ်ႉၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႉၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ တီႈသုၵ်ႉသဝၢတ်ႈ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ၼႂ်းဝဵင်းၵဵင်းမႆႇ မိူဝ်ႈၽုၵ်ႈတေၵႂႃႇၵျွင်း ပေႃႈၸေးလေး လႆႈလိုဝ်းၵၢၼ်ၶႃႈ ၵႂႃႇပုၵ်ႈၸေႃႇမႃးဝႆႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင်လႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၼၼ်ႉၶႃႈ တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈႁႃႈ ႁွင်ႈတီႈႁႃႈ ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 4 ၼႂ်းလိူၼ်ႁူၺ်ႈတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ လိူၼ်ပီႈၼွင်ႉတႆးႁဝ်း လိူၼ်ၵမ်လွင်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု၊ မိူဝ်ႈလဵဝ်တိုၵ်ႉပဵၼ်ပီပၢင်တၢႆးယူႇၼေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၼ်းတၼ်းယႃႇယႃႇ ၵေႃႈဢမ်ႇႁဵတ်းလႆႈယူႇၶႃႈ။ ၵူၺ်းၼႃႇ ဢမ်ႇလီတေၸႃႉတေၼႃးႁိူၼ်းတႃယေး ဢမ်ႇလီတေၸႃႉသိုဝ်ႉသတ်းလဵင်ႉၶႃႈ။ မၼ်းတေလူႉႁၢႆတၢႆပႅတ်ႈၵၼ်ၼေႃႈ။ ပၢႆဢမ်ႇပေႃးပဵၼ် ပဵၼ်ဝၼ်း ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၽုၵ်ႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး တၢင်းတီႈဢမ်ႇလီတူၵ်းသႂ်ႇ တီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ ဢမ်ႇလီႁဵတ်းၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၼေႃႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႇၼိင်း ၶူဝ်လမ် ၼွင်ၽႃၶမ်းၵေႃႈ တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇတၢင်းၼွင်ၽႃၶမ်းၶႃႈ။ ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၸႃႉၸိူဝ်းၼႆႉ ၼမ်ႉလၼ်ႈ ၸႃႉၸိူဝ်းၼႆႉၼေႃႈ ၵပ်းသိုပ်ႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈ။ လွင်ႈၽုၵ်ႈ သွမ်းဢဝ်ႁူဝ်လႆႈယူႇၶႃႈ မိူဝ်ႈၽုၵ်ႈၼေႃႈ။ ထူဝ်ႇလိၼ်ႇ ၶိင်ဢလူး ၽၵ်းမီႈၽၵ်းႁေႃ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး ပဵၼ်ဝၼ်းမႁႃႇသရေႃးၵ ႁႂ်ႈၵွင်ႁႂ်ႈမွင်း မူၼ်ႈမူၼ်ႈသိူဝ်းသိူဝ်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး ပဵၼ်ဝၼ်းလီၶႃႈ လွင်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မႃးႁူဝ်ၶႅပ်းတိၼ် လႆႈလီယူႇၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈယူႇၶႃႈ ၸႃႉၸိူဝ်းၼႆႉၼေႃႈ။ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ မိူဝ်ႈၽုၵ်ႈ ပႆႇလီဢဝ်ၽႆးၸပ်းတဵၼ်းတႆႈၼေႃႈ။ တီႈတေတႆႈလႆႈၵေႃႈ မီးဝၼ်းတီႈ 5 ဝၼ်းတီႈ 6 ဝၼ်းတီႈ 8 ၸိူင်ႉၼင်ႇႁိုဝ်ၵေႃႈ ယွမ်းလီၵၢတ်ႇလီၵျႃႉၵေႃႈ ဝၼ်းလိူၼ်ၵမ်လပ်း သွၵ်ႉၵျႃႉ ဝၼ်းသုၵ်းတီႈ 9 လိူၼ်ၵမ်လွင်ႈ 15 ၶမ်ႈ ဝၼ်းၼၼ်ႉ တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် လွႆၵဵဝ်ႇဢွၼ်ႇၵဵဝ်ႇပိူဝ်ႈပႅတ်ႈပႃးၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်းတွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈဢဝ်ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ ႁႂ်ႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တေလႆႈယွၼ်းသူးတွင်း တိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူင်ၵွမ်ႈၼွမ်းဝႆႈ ၽႆးၸပ်းတဵၼ်းတႆႈယဝ်ႉၼႆၵေႃႈ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ပိူင်းပၼ်ၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ႁႂ်ႈယူႇလီမၢၵ်ႈမီး ႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼမ်လိူင်ႇ လႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈၵေႃႈမီးမႄႈ မီးၵေႃႉမႃးသိုပ်ႇသၢၼ်ဢဝ် ပိတ်ႉၸေးႁိူၼ်းယေးၼႃႈၵၢၼ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။